သူ မိူဝ်ႈၼႆႉပဵၼ်ဝၼ်းသင် ၸွင်ႇသူႁူႉ။ ႁႃး ၵေႃႈမိူဝ်ႈၼႆႉဝၼ်းဢင်းၵၢၼ်းၼၼ်ႉၼႃႇသူ။ ယဝ်ႉ ဝၼ်းဢင်းၵၢၼ်း သမ်ႉပဵၼ်ဝၼ်းဢီႈသင်လႃႇ။ ၵေႃႈမၼ်းပဵၼ်ဝၼ်းထီႉ 14 ၼၼ်ႉၼႃႇသူ။ ၵေႃႈဝၼ်းဢင်းၵၢၼ်း ဝၼ်းထီႉ 14 မၼ်းပဵၼ်ဝၼ်းဢီႈသင်လႃႇ။ ၵေႃႈမၼ်းပဵၼ်ဝၼ်းဢင်းၵၢၼ်း ဝၼ်းထီႉ 14 ဢႃႈ လိူၼ်ထီႉ 2 ၼႆႉ သူဢမ်ႇတူၺ်းလႃႇ။ ႁႃး ၵေႃႈလိူၼ်ၾႅပ်ႇဝႃႇရီႇ ဝၼ်းထီႉ 14 ဢႃႈ မၼ်းဝၼ်းဢီႈသင်ဢႃႈ။ ၵေႃႈဝၼ်းဢင်းၵၢၼ်း လိူၼ်ၾႅပ်ႇဝႃႇရီႇ ပဵၼ်လိူၼ်ထီႉ 2 ၵူၺ်းၼႆႉ မၼ်းပဵၼ်ဝၼ်းဢင်းၵၢၼ်းၼႆႉ ဝၼ်းထီႉ 14 ဢႃႈ ၼႆႉ ဝၼ်းဢင်းၵၢၼ်း မၼ်းႁိုဝ်ဝႃႈ မၼ်းၸႂ်ႈဝၼ်းဢင်းၵၢၼ်းၼႃႇ။ ၵႃႈၼၼ်ႉၵေႃႈ ၵွမ်ႉႁူႉ ၶႂ်ႈၵႂႃႇလႂ်ၵေႃႈၵႂႃႇလႃႈ ၵႂႃႇ။ သင်ၵွမ်ႉႁူႉ ပိူၼ်ႈဝႃႈဝၼ်းဢင်းၵၢၼ်းၼေႃႈ။ ဢေႃႈ။ ဢဝ် ႁမ်ႉတေၵႂႃႇလႂ်ၼၼ်ႉ။ ဢဝ် ၼႆသူလၢတ်ႈႁဝ်းဝႃႈ ႁႂ်ႈၵႂႃႇလႂ်ၵေႃႈၵႂႃႇၼႆလႃႈ။ ပေႃးႁဝ်းလၢတ်ႈဝႃႈ ၶႂ်ႈၵႂႃႇလႂ်ၵေႃႈၵႂႃႇၼႆ ပွင်ႇယႃႇပေၵႂႃႇလႂ်ၼႆ။ ဢဝ် သူၵေႃႈလၢတ်ႈႁဝ်းၵူၺ်း ၶႂ်ႈၵႂႃႇလႂ်ၵေႃႈၵႂႃႇၼႆ။ ယဝ်ႉသူပဵၼ်သင်လႃႇ ပေႃးၼၼ်။ ႁဝ်းဢမ်ႇပဵၼ်သင်။ မၼ်းပဵၼ်သင်မၼ်းဢႃႈၼႆႉ လိုပ်ႈပိူၼ်ႈၵႂႃႇတၢင်းၼွၵ်ႈႁေ ပေႃးပိူၼ်ႈၵႂႃႇတႄႉ မၼ်းၵႂႃႇ သဵဝ်ႈၵေႃႈ ဢီႈသင် ဝၼ်းထီႉ 14 ၵေႃႈပဵၼ်ဝၼ်းဢင်းၵၢၼ်းၼႆႉ ၵူၺ်းၼႆႉ မၼ်းၼေႃႈၼႆႉ ဢီႈႁိုဝ်ၼႆႉ ၵေႃႈယင်းၽိတ်းဝႃႈ ယင်းၽိတ်းၵေႃႈဢမ်ႇလၢတ်ႈ ယင်းၵေႃႈဢမ်ႇတၢၼ်ႇ ယင်းၽိတ်းၵေႃႈယင်းဝႃႈ ဢူဝ်ႈ ၸႂ်လၢႆပိူၼ်ႈ ယူႇၵေႃႈပဵၼ်ၼႆ မီးယိင်းၼႆႉ မီးယိင်းၼႆႉ ၵမ်းလဵဝ်ဢွၵ်ႇမႃးထႅင်ႈၼႃႇ တေပဵၼ်တႄႉ။ ႁႄႇလူဝ်ႇ တႆးၵေႃႉ ၸွင်ႇတၼ်းႁႃႉ ဢွၵ်ႇမႃးထူပ်းႁဝ်းၵမ်းလူး။ ႁႃး ဢမ်ႇတၼ်း တေၵႂႃႇလႂ်လႃႇ။ ဢေႃႈ လိူၼ်ၼႆႉပဵၼ်လိူၼ်ၾႅပ်ႇဝႃႇရီႇ ဝၼ်းထီႉ 14 ဝၼ်းၵေႃႉႁၵ်ႉ ဢၼ်ဝႃႈႁႃႉ။ ဢႃႈ တႄႉဢေႃႈၼေႃႈ ႁမ်ႉပေႃးလိုမ်းပႅတ်ႈယဝ်ႉဝႃႈ။ ဢေႃႈ ပိူၼ်ႈပၼ်ၶူဝ်းတွၼ်ႈၵၼ်ႁေ။ ဢႃႈ ပိူၼ်ႈၸူးၵၼ်ၵႂႃႇၵိၼ်ၶဝ်ႈၵိၼ်တၢင်းၵိၼ် ၵိၼ်ၼိူဝ်ႉၵိၼ်ႁၢင်ႈႁဵဝ်ႈၼေႃႈ။ တႃႇလီၶွႆႈသူလႃႈ တီႈႁိူၼ်းၼႆႉတႄႉ ဢမ်ႇတွင်းဝႃႈ သူၶႂ်ႈႁူႉ။ ႁဝ်းထၢမ်မႃးဝႃႈ ဝၼ်းထီႉ 14 တီႈၼႆႈ ပဵၼ်လိူၼ်သင်ၵေႃႈ ဢမ်ႇတွင်းၼႆဝႃႈၼႆ။ ပေႃးၼၼ်ၵေႃႈ လႆႈႁႂ်ႈမႄႈၼၢင်းသိူဝ်းၸႂ်ၼႃႇ ၵႃႈၼႆႉၵေႃႈ။ တီႈၵွင်လႅင်းၵေႃႈဢမ်ႇႁူႉ ၸွင်ႇပႆႁူႉတူင်ႇၵေႃႈဢမ်ႇႁူႉဝႃႈၼၼ် လၢတ်ႈပေႃးၵႃႈၼႆႉလႄႈ ႁူႉၵီႈယဝ်ႉ။ ၼႆႉၼႃႇ သူ ဝၢႆႇမႃးတူၺ်း မႃးတူၺ်း။ တိဝ်တိဝ် ႁမ်ႉလိုမ်းလႆႈလူး ပဵၼ်ဝၼ်းလွင်ႈယႂ်ႇၸိူင်ႉၼႆ ႁဝ်းၵႂႃႇသိုဝ်ႉဝႆႉ တီႈမိူဝ်ႈၵၢင်ၼႂ်ၸဝ်ႉပုၼ်ႉၼေႃႈဝႃႈ။ မႃး ဝႃႈတၢင်းၼႂ်းမၼ်းပဵၼ်ဢီႈသင် ပဵၼ်ၶူဝ်းၶွင်တီႈသူၵဵပ်းလၢႆလၢႆၼႃႇ။ ၼႃႇ ဝီႇတႃႇမိၼ်းသီႇ သူၵဵပ်းၵိၼ် ယဝ်ႉၵေႃႈ ၶရိမ်းဢၢပ်ႇၼမ်ႉ တီႈသူၵဵပ်းႁွမ်ႁွမ်ၼၼ်ႉၼႃႇ။ ယဝ်ႉၵေႃႈ တေမီး ဢၼ်တႃးၶူၼ်ႁူဝ်ႁွမ်ႁွမ် တီႈသူၵဵပ်း ယဝ်ႉၵေႃႈ ယႃႇၸႂ်လမ်ႁဝ်းၼႃႇ သူၼႃႇ။ ၵမ်းၶမ်ႈႁဝ်းတႃႇႁွင်ႉသူၵိၼ်ၶဝ်ႈ။ ဢေႃႈၶႃႈ။ ၵမ်းၼႃႈ သူၼႃႈ။ တီႈႁိုဝ်ၼႆ ငိုၼ်းၵဝ်ၵေႃႈ ၵိုတ်း 150 ၵႂ်ႈမႂ်း။ သူဢႃႈ ပေႃးပီၼႃႈႁဝ်းၵႆႉၵႂႃႇလဵင်ႉသူဢဝ်ၼႃႇ ၶဝ်ႈမႃးၼႃႇ ႁဝ်းလွင်ႈမၢၵ်ႇၼင်ဢွၼ်ႇလၢႆးဢႃႈ ႁဝ်းသုမ်း ပီၼႃႈႁဝ်းၵႆႉလဵင်ႉသူဢဝ်ၼႃႇ။ ႁႃး ပီၼႃႈထႅင်ႈဢႃႈ ပီၵၢႆၵေႃႈသူဝႃႈပီၼႃႈ ပီၼႆႉၵေႃႈတိုၵ်ႉဝႃႈပီၼႃႈထႅင်ႈဢႃႈ။ ႁႃး ပႆႇလႆႈၵေႃႈ ၶဝ်ႈၼႆႉၵေႃႈ ဢမ်ႇလူဝ်ႇၵိၼ်ၵၼ်ၼေႃႈ ၶမ်ႈၼႆႉၵေႃႈ။